ၼႆႉမႃးႁႃသိုဝ်ႉပႃဝႃႈၵေႃႈ တေႁဵတ်းၵိၼ်ပႃ ပႃဢီႈသင် ပႃထူ ပႃထူ ဢီႈသင်ဢႃႈ ၵိၼ်ၵပ်းၶဝ်ႈသဵၼ်ႈၼႆႉ တူၺ်းလူး မႃးၽႅဝ်တၢင်းယွင်ႇ သူၺ်ႇသူၺ်ႇယွင်ႇၼႆႉ ယူႇတၢင်းႁႆႈၵႆႇ ဢၼ်ၼႆႉတေပဵၼ်ၼွင် တူဝ်ယႂ်ႇၵေႃႈမီးၵႃႈဢိူဝ်ႈ ႁႃး မိူၼ်ၵၼ်ၼႆႉ ၼၢင်းၵေႃႈမီးတူဝ်ယႂ်ႇ ဢၼ်ၼၼ်ႉမၼ်းသႅပ်ႇယူႇဢႃႈ။ ပေႃးပိူၼ်ႈဢဝ်ၵႆၵမ်းလဵဝ်ၵေႃႈ ဢၼ်ၼၼ်ႉ သဵၼ်ႈလႄႈလႃႇ။ သဵၼ်ႈလႄႈ ၵႃႈလႆႈသဵၼ်ႈၶႃႈၼႃႇ ၼႆႉမႃးတႄႉ။ ၸႂ်ၼိုင်ႈႁႅင်းၼၼ်ႉ။ ဢၼ်ၼႆႉ ပေႃးၵႂႃႇထႅင်ႈဢိတ်းၵေႃႈ တေထိုင်ဢိၼ်းလေး ၼွင်ဢိၼ်းလေးဝႃႈၵေႃႈ ၼႆႉၵေႃႈ ႁႃသိုဝ်ႉပႃထူ ဢမ်ႇမီးၼေႃႈ ႁႂ်ႈၵေႃႈမႃးသိုဝ်ႉပႃၼိၼ်။ ၼႆႉ ပေႃးၵႂႃႇတၢင်းၼႂ်းဢိတ်းၼႆႉ ထိုင်ဢိၼ်းလေးယဝ်ႉၼႆႉ။ မေႃမႃးလႃႇ။ ႁႃး။ ဢိမႃး ၽူဝ်ယူႇတႄႉ ပီႈလႃႇမႃး။ ဢၼ်ၼႆႉ လူင်းဢႃႈ။ ၸွႆႈဢႃႈ။ ၸွႆႈ 6500။ 6500 ၵေႃႈမွၵ်ႈ ငိုၼ်းထႆးၵေႃႈမွၵ်ႈ 70-80။ 70-80 ၵႃႈၼႆႉပေႃးၼေႃႈ ပေႃးမၼ်းမီးၼွင်ပႃ။ ဢၼ်ၼႆႉပႃယင်း ပႃ ဢၼ်ပဵၼ်ႁဵတ်းငႃးၶိတ်ႉၼေႃႈ ငႃးၽႄႇၼၼ်ႉၼႆႉ။ လင်ၸၢၵ်ႇႁဝ်းလႆႈပႃမႃးၵေႃႈ ႁဝ်းၵေႃႈမႃးလၢင်ႉၶႅမ်ႉၶႅမ်ႉ ယဝ်ႉၵေႃႈ ၼူတ်ႈၼမ်ႉၶိင် ယဝ်ႉၵေႃႈ ၵိူဝ်ဢိတ်းၶႃႈၼေႃႈ။ ၵေႃႈ ယဝ်ႉၵေႃႈ ဢဝ်ၶႃႈႁွမ်ထုပ်ႉ ယဝ်ႉၵေႃႈ ယၢတ်ႇသႂ်ႇၼႂ်းတွင်ႉပႃ ယဝ်ႉၵေႃႈ ဢဝ်ၵႂႃႇၼိုင်ႈၶႃႈၼေႃႈ။ ၼႆၶႃႈ မိူဝ်ႈၼႆႉၵေႃႈ တေမႃးႁဵတ်းလဵင်ႉလုၵ်ႈဢွၼ်ႇၵႃႈႁိူၼ်းၶႃႈဝႃႈၼႆ ပႃၼိုင်ႈၵိၼ်ၵပ်းၶၼူမ်ၸိၼ်ႈၶႃႈဝႃႈၼႆ။ ဢၼ်ၼႆႉၵေႃႈ တေပဵၼ်ထႅင်ႈ မေႇၼူႇၼိုင်ႈၼႆၶႃႈၼေႃႈ။ ပႃဢၼ်ႁဝ်းၼိုင်ႈႁေၵေႃႈ ၵမ်းၼႆႉ ႁဝ်းမႃးလၢတ်ႈသွတ်ႉမႃႇလႃႇၶႃႈၼေႃႈ။ ၼႆၶႃႈ ဢၼ်ၼႆႉၵေႃႈ ၼႃႈတႃပႃၼိုင်ႈ ပႃၼိုင်ႈၶၼူမ်ၸိၼ်ႈႁဝ်းလႆႈယဝ်ႉၼႆၶႃႈၼေႃႈ။ ႁဝ်းၵေႃႈမႃးႁႅၼ်းသႂ်ႇၼႂ်းလူင်ယႂ်ႇယႂ်ႇၼႆၵေႃႈ တမ်းၵိၼ်ၵၼ်ၸိူင်ႉၼႆၶႃႈၼေႃႈ။ တူၺ်းလုၵ်ႈဢွၼ်ႇၶဝ်ၵေႃႈ ႁိမ်ၵိၼ်ပၼ်ၵၼ်ၼႆ။